မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈႁဝ်းတေဢွၼ်ၵႂႃႇလႄႇတီႈၶူဝ် ဢၼ်မီးၸိုဝ်ႈဝႃႈ ႁႃႈပီႇတူဝ်ႇ ဢမ်ႇၼၼ် ၽၢႆႇထႆးႁွင်ႉ သၽၢၼ်းသႅၼ်သမ်ရၢၼ်း ၼႆၶႃႈဢေႃႈ။ ဢေႃႈၶႃႈ ၶူဝ်ဢၼ်ၼႆႉတႄႉ ပဵၼ်ၶွမ်ႇပၼီႇ သႅၼ်သီႇရိၶဝ် ႁဵတ်းသၢင်ႈၶိုၼ်ႈမႃး ၼႆၶႃႈဢေႃႈ။ ၶူဝ်ဢၼ်ၼႆႉ မၼ်းၵၢႆႇၶၢမ်ႈ တီႈဢၼ်ပဵၼ်ႁွင်ႈၼမ်ႉၽၵ်းၶၼူင်ၼၼ်ႉၶႃႈ။ ၶူဝ်ဢၼ်ၼႆႉ မၼ်းယူႇတီႈ ၼႂ်းၵၢင်ဝဵင်းမိူင်းၵွၵ်ႇသေ ပဵၼ်ဢၼ်လီၸၼ်ၸႂ် ႁၢင်ႈလီဝႆႉ မၢဝ်ႇသၢဝ် ၵူႈၸၢဝ်းၶိူဝ်း ၸိူဝ်းဢၼ်ယူႇၼႂ်းမိူင်းၵွၵ်ႇၼႆႉ သူင်ႇၵၼ်ၵႂႃႇဢႅဝ်ႇလႄႇ ထၢႆႇၶႅပ်းႁၢင်ႈ ၸိူဝ်းၼႆႉယူႇၶႃႈ။ ၶူဝ်ဢၼ်ၼႆႉ သင်ဝႃႈၽႅဝ်တၢမ်းၶမ်ႈမႃးၼႆ ၵူၼ်းပေႃးၶွၼ်ႈၵိုၼ်းဝႆႉယူႇၶႃႈဢေႃႈ။ တီႈၶူဝ်ၼၼ်ႉ ပဵၼ်ၸိူင်ႉႁိုဝ်ၼႆ ႁဝ်းၵႂႃႇတူၺ်းၸွမ်းၵၼ်ၶႃႈ။ တီႈၼႆႈတႄႉ တေပဵၼ်တၢင်းၶဝ်ႈမၼ်း ဢၼ်မီးပၢႆႉတႅမ်ႈဝႆႉဝႃႈ ႁႃႈပီႇတူဝ်ႇမေႃး ဝႃႈၼႆၶႃႈဢေႃႈ။ တၢင်းၶဝ်ႈမၼ်းၼႆႉ တေယူႇတီႈ သဵၼ်ႈတၢင်းဢွၼ်ႇၼုတ်ႈ ၵိဝ်ႇ 1/1 ၼၼ်ႉၶႃႈ။ ၸွမ်းတၢင်းၶဝ်ႈမၼ်းၼႆၶႃႈၼေႃႈ။ ဢၼ်ၼႆႉတေပဵၼ်တၢင်းၶဝ်ႈမၼ်းၶႃႈ။ ဢၼ်ၼႆႉ လုၵ်ႉတီႈသဵၼ်ႈတၢင်းဢွၼ်ႇၼုတ်ႈသေ တေၶဝ်ႈၵႂႃႇတၢင်းၼႂ်း ဝႃႈၼႆၶႃႈဢေႃႈ။ ႁႄႇလူဝ်ႇ မႂ်ႇသုင်ၵူႈၵေႃႉၶႃႈ။ ဢူၺ်း လူမ်းႁႅင်းႁႅင်း။ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈလဵဝ် ႁဝ်းၶႃႈယူႇဝႆႉတီႈ ၶူဝ်ႁႃႈပီႇတူဝ်ႇ ႁႃႈပီႇတူဝ်ႇ တီႈဢွၼ်ႇၼုတ်ႈၼႆႉၶႃႈ။ လႄႈ ႁႃႈပီႇတူဝ်ႇ မီးႁိုဝ်လႄႈ။ ႁႃႈပီႇတူဝ်ႇ မီးတၢင်းလင် မႃးၼႃႇ။ ဢူဝ်း လူမ်းႁႅင်းႁႅင်းဢေႃႈ။ ၶူၼ်ၼူၵ်ႉပိဝ်မူတ်းဢႃႈ။ ၼႆႉယႂ်ႇမႃး။ ၼၼ်ႉ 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 ႁႃႈပီႇတူဝ်ႇၶႃႈၼႆႉ ၶႃႈၼႆႉ။ ဢူဝ်ႇၶေႇ။ ဢေႃႈ တၢင်းၼႆႉမၼ်းပဵၼ်မူႇဝၢၼ်ႈၼေႃႈ။ ဢူဝ်ႇၶေႇ ၼႆႉၼႃႇ။ ဢဝ် ၶူၼ်ႁူဝ်ယုင်ႈယုင်ႈၼေႃႈ။ ၵဵမ်ႇႁူဝ်တီႈပေႃးမၼ်း ၼႆႉၸိုင် ၼႃႇ မႃးၼႃႇ ၶႂ်ႈမၼ်းႁၼ်မႃး ပဵၼ်ၸိူင်ႉၼႆ။ ဢဝ်လူင်း ၶူၼ်ႁူဝ်လူင်း ဢဝ်လူင်း ႁႃႉ လၢႆးၵွင်ႈထၢႆႇ ပဵၼ်ၵွင်ႈၼႆႉလႃႇ ၵွင်ႈ။ တီႈဢၼ်မိူဝ်ႈယဝ်ႉ မၼ်းမႃးသၢင်ႈ သိင်ႇဢွၼ်ႇမၼ်းၵေႃႈ ပႃးတၢင်းၶေႃးၶူဝ်း ယူႇဢမ်ႇသိူဝ်းဝႆႉ ယၵ်ႉတူၺ်းၼႃႈဢွၼ်ၵၼ် ဢမ်ႇၸၢင်ႈလၵ်းၵႂၢမ်းၽွင်းမိူဝ်ႈသူတေယၢၼ် ႁဵတ်းၸိူင်ႉယုင်ႈၵေႃႉၼႂ်းၸမ်လီ ယဵၼ်ဝႆႉယဝ်ႉၵေႃႈ ၼမ်ႉတႃၸိုမ်းမႃး ၸူးၵႅပ်ႈၵၢမ်ႇၽွင်းယူႇႁၼ်ၵၼ် သမ်ႉၶိုၼ်းတေလႆႈယၢၼ် ၶုပ်ႉပၢႆႈမႂ်းလၢတ်ႈမေႃ တႃႇတေႃႇၶိုၼ်းၵေႃႈ ၸၢႆးပီႈလၵ်းဢမ်ႇလႆႈ ဢူၵ်းၵပ်းၵႅပ်ႈၶူမ်ၶေႃး သင်ဝႃႈယိင်းလဝ်ႈၼွင်ႉမိူဝ်းယၢၼ် ယႃႇပေလိုမ်းၼႃႈၵႂၢမ်းၸိူဝ်းဝၼ်းလင် ၽၢတ်ႇၵႂႃႇလိၵ်ႈၼႆႉ ႁူႉမၼ်းလႆႈယၢပ်ႇၸႂ် ၵူဝ်သူလိုမ်း